မႂ်ႇသုင်ၶႃႈ။ ၶလိပ်ႉၼႆႉၵေႃႈ ၶႃႈႁဝ်းတေမႃးရီႊဝိဝ်းငၢၼ်းသၵ်ႉ တီႈပဵၼ်ငၢၼ်းမိူၼ်ၶႃႈၼႃႈ။ တေသၵ်ႉႁၢင်ႈသိူဝ် ယဝ်ႉၵေႃႈ ႁၢင်ႈၼႃႇလီႇၵႃႇ ႁၢင်ႈၼႃႇရီႇၼႆႉၶႃႈၼႃႈ။ ယဝ်ႉၵေႃႈ ႁၢင်ႈသမူရၢႆး ၶႃႈၵေႃႈတေဢွၵ်ႇပႅပ်ႇပၼ်တင်းမူတ်း။ ယႃႇပေလိုမ်းၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းၼႂ်းၶျွင်ႈၶႃႈၶႃႈၼေႃႈ။ ၵွၼ်ႇလႆႈတူၺ်းသုတ်းၶႃႈၼႃႈ။ ယိၼ်းၸူမ်းၵူႈၵေႃႉတီႈမႃးၵူတ်းလၢႆႉ ယဝ်ႉၵေႃႈ တိတ်းတၢမ်းၸွမ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶျၢင်ႉသၵ်ႉ ပဵၼ်ၵူၼ်းတႆးၶႃႈၼႃႈ၊ ၶႃႈပဵၼ်ၵူၼ်းတႆးၶႃႈၼႃႈ။ သၵ်ႉဝႆႉယူႇတီႈၵဵင်းမႆႇၶႃႈ။ ၽႂ်သူၼ်ၸႂ်ၵေႃႈ တွင်ႈတၵ်ႉမႃးလႆႈ တိတ်းတေႃႇမႃးလႆႈ ၼႂ်းဝေႃးထူဝ်း ၼႂ်းမၢႆၾူၼ်းၶႃႈ ၼႂ်းၾဵတ်ႉၶႃႈလႆႈၶႃႈၼႃႈ။ မႂ်ႇသုင်ၵူႈၵေႃႉၶႃႈ။ ဢၼ်ၼႆႉၵေႃႈ ၸူပ်းငၢၼ်းယဝ်ႉၶႃႈ ယဝ်ႉယဝ်ႉၶႃႈၼႃႈ။ သမ်ႉၵႂႃႇတင်းမူတ်း သီႇလွပ်ႈၶႃႈၼႃႈ သီႇပွၵ်ႈၶႃႈ။ တေပဵၼ်ငၢၼ်းမိူၼ်တၢင်းၶႅၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ တိုၵ်ႉသိုပ်ႇႁၢင်ႈႁႅၼ်းပႂ်ႉဢၢႆႈၶႅၼ်ဢိူဝ်ႈ၊ ပိူၼ်ႈယွၵ်ႇလဵၼ်ႈႁဝ်းၵေႃႈ တႆႈယွင်ႈၵႂၢင်ႈမႂ်း။